သေႃးတႃႇပၢၼ်ႇ တိုၵ်ႉၶႂ်ႈမၢၵ်ႈမီးယူႇႁႃႉ လႄႈ ၸွၵ်ႇၶဝ်ၶႂ်ႈမီးၵူပ်ႉၵူႈယူႇႁိုဝ်။ လႄႈ လွင်ႈလေႃးၽႃႉၼႂ်းလူၵ်ႈၼႆႉ ၶဝ်မီးသင်ၽွင်ႈ ပေႃးၶႂ်ႈႁူႉ မႃးထွမ်ႇၸွမ်းၵၼ်တေႃႇပေႃးသုတ်းၶႃႈ။ ယႃႇလိုမ်းၵူတ်းလၢႆႉ ၵူတ်းသပ်ႉသၶရၢႆႉ ပၼ်ၶျွင်ႈယူႇထုပ်ႉႁဝ်းၶႃႈသေၵမ်း။ သေႃးတႃႇပၢၼ်ႇ ပဵၼ်ၶၵ်ႉတွၼ်ႈဢွၼ်တၢင်းသုတ်း တေလႅၵ်ႈလၢႆႈၵူၼ်းထမ်ႇမတႃႇ ႁႂ်ႈပဵၼ်ၵူၼ်းမီးထၢတ်ႈၸႂ်သုင်။ ၵူၺ်း သေႃးတႃႇပၢၼ်ႇ တေၶႂ်ႈလႆႈၶႂ်ႈပဵၼ် တေၶႂ်ႈမၢၵ်ႈမီးမိူၼ်ၵူၼ်းထမ်ႇမတႃႇယူႇ။ ၶေႃႈထီႉၼိုင်ႈ ၼႂ်းလွင်ႈတၢင်းႁၵ်ႉ သေႃးတႃႇပၢၼ်ႇ တိုၵ်ႉၶႂ်ႈမီးၵူပ်ႉၵူႈ ၶႂ်ႈမီးတၢင်းႁၵ်ႉမိူၼ်ၵူၼ်းထမ်ႇမတႃႇယူႇ။ ၵူၺ်း တၢင်းႁၵ်ႉၶွင်သေႃးတႃႇပၢၼ်ႇၼႆႉ ၶဝ်တေယူႇၼႂ်းသိၼ်ႁႃႈ ၶဝ်တေဢမ်ႇၽိတ်းသိၼ်ႁႃႈ။ လႄႈ လွင်ႈထီႉသွင် ၼႂ်းလွင်ႈမၢၵ်ႈမီး သေႃးတႃႇပၢၼ်ႇ ယင်းၶႂ်ႈမၢၵ်ႈမီးမိူၼ်ပိူၼ်ႈ လႄႈ မိူၼ်ၵူၼ်းထမ်ႇမတႃႇယူႇ။ လႄႈ လွင်ႈမၢၵ်ႈမီးၼၼ်ႉ တေယူႇၼႂ်းသိၼ်ႁႃႈ တေဢမ်ႇၽိတ်းသိၼ်ႁႃႈ လႄႈ တေဢမ်ႇလၵ်ႉၽႂ် တေဢမ်ႇယိမ်ၶူဝ်းၶွင်ၽႂ်။ လႄႈ လွင်ႈထီႉသၢမ် ၼႂ်းလွင်ႈၸႂ်လမ် သေႃးတႃႇပၢၼ်ႇ ယင်းမီးလွင်ႈၸႂ်လမ်ယူႇ ၵူၺ်းတေဢေႇမၢင်ႁႅင်း တေဢမ်ႇမူၼ်ႉၶႂ်ႈၶႃႈႁႅမ်ၽႂ်တၢႆ လႄႈ တေဢမ်ႇမီးလွင်ႈၸဵပ်းၸႂ်တေႃႇၽႂ်။ လွင်ႈထီႉသီႇ ၼႂ်းလွင်ႈမဝ်းၵႂၢင် သေႃးတႃႇပၢၼ်ႇ ယင်းတိုၵ်ႉၶႂ်ႈႁၢင်ႈလီ လႄႈ ၶႂ်ႈႁၢင်ႈၶိူင်ႈတႃးသူပ်းမိူၼ်ၵူၼ်းထမ်ႇမတႃႇၼၼ်ႉၵူၺ်း။ ၵူၺ်း သေႃးတႃႇပၢၼ်ႇ တေဢမ်ႇလိုမ်းလွင်ႈတၢႆ ပေႃးလၢတ်ႈပွတ်းပွတ်းၵေႃႈ သေႃးတႃႇပၢၼ်ႇ ၸဝ်ႈတေမီးၸႂ်လေႃးၽႃႉ လႄႈ မီးၸႂ်လမ်ယူႇၵူၺ်း။ ၵူၺ်းမၼ်းတေဢေႇမၢင်တႄႉ သင်တႅၵ်ႈၼိူင်းတင်းၵူၼ်းထမ်ႇမတႃႇၼႆ။ ၽၢင်ႁၢင်ႈသေႃးတႃႇပၢၼ်ႇ မီးသၢမ်လွင်ႈၼႆႉ။ လွင်ႈထီႉၼိုင်ႈ တေလႆႈမီးသိၼ်ႁႃႈတဵမ်ထူၼ်ႈ။ ၶေႃႈၼႆႉ လၢႆၵေႃႉတေယၢမ်ႈႁဵတ်းၸွမ်းသိၼ်ႁႃႈမႃးႁိုင် တေလၢတ်ႈဝႃႈ ငၢႆႈတႄႉ။ ပေႃးၼၼ် မႃးထွမ်ႇၶေႃႈထီႉသွင် ဢမ်ႇမီးလွင်ႈၶွင်ႈၶမ်ၼႂ်းၶေႃႈသင်ႇသွၼ်ပုတ်ႉထၽြႃးပဵၼ်ၸဝ်ႈ။ သေႃးတႃႇပၢၼ်ႇ ဢမ်ႇယုမ်ႇၽိတ်း လႄႈ ဢမ်ႇယုမ်ႇလွင်ႈဢၼ်ၶၢဝ်ႇလိုဝ်း လွင်ႈဢမ်ႇသိုဝ်ႈဢမ်ႇၸႂ်ႈ ဢမ်ႇယုမ်ႇလွင်ႈပၢၼ်ဢွၼ် လႄႈ ဢမ်ႇၶုပ်းဝႆႈၶုၼ်ၽီၶုၼ်သၢင်ၼၢင်းမႆႉ ဢမ်ႇၽၢၵ်ႇၸၢတ်ႈပၢၼ်ပၼ်ဝႆႉၸွမ်းလွင်ႈၸိူဝ်းၼႆႉ။ ၵူၺ်း သေႃးတႃႇပၢၼ်ႇ တေယုမ်ႇမူတ်ႈၵၢမ်ႇ လႄႈ ၽွၼ်းၵၢမ်ႇၼၼ်ႉၵူၺ်း။ ယုမ်ႇဝႃႈ ၵူၼ်းႁဝ်းၼႆႉ မီးၸၢတ်ႈပၢၼ် တေလီတေႁၢႆႉၵေႃႈ ယူႇတီႈတူဝ်ႁဝ်းႁဵတ်းဢဝ်ၵူၺ်း။ ၶေႃႈထီႉသၢမ် သၵ်ႉၵႃႇယတိတ်ႉထိ တေလႆႈမေႃပွႆႇၽႃႈပႅတ်ႈ လွင်ႈႁၼ်ၽိတ်းၼိူဝ်တူဝ်ၸႂ် လႄႈ ႁိုဝ် လွင်ႈႁၢင်ႈၽၢင်ဢၼ်ႁၢင်ႈလီ မိူၼ်ၼင်ႇ ၶူဝ်းၶွင် ဢုတ်ႉၸႃႇပိတ်ႉၸီးႁဝ်းတင်းသဵင်ႈ လႄႈ ၶေႃႈၼႆႉ တေယၢပ်ႇၼိူဝ်သေသွင်ၶေႃႈဢွၼ်တၢင်း။ သင်ဝႃႈႁဝ်းဝူၼ်ႉဝႃႈ ၼၼ်ႉၵေႃႈၶူဝ်းႁဝ်း ၼႆႉၵေႃႈၶူဝ်းႁဝ်း ၵေႃႉၼၼ်ႉၵေႃႉၼႆႉၵေႃႈ ပဵၼ်ၽူဝ်ႁဝ်းယူႇၼႆၸိုင် ၵႆယၢၼ်ၵႂၢမ်းဝႃႈ သေႃးတႃႇပၢၼ်ႇယူႇၶႃႈ။ ယွၼ်ႉၵမ်ႇၽႃႇၼႆႉ ဢမ်ႇမီးဢီႈသင် ပဵၼ်ၶူဝ်းၶွင်ႁဝ်း ဢမ်ႇလိူဝ်သေတူဝ်ႁဝ်းၵေႃႈယဝ်ႉ။ ပေႃးၽူႈဢၼ်ပွႆႇပႅတ်ႈသၢမ်ၶေႃႈၼႆႉလႆႈ ယွၼ်ႉဝႃႈပဵၼ်သေႃးတႃႇပၢၼ်ႇ ၶၵ်ႉတွၼ်ႈထီႉၼိုင်ႈ လၢတ်ႈလႆႈ တေဢမ်ႇတူၵ်းတႅမ်ႇထႅင်ႈ တေၶိုၼ်ႈသုင် လႄႈ ၶိုၼ်ႈသုင် တေမႃးၵိူတ်ႇဢမ်ႇပူၼ်ႉထႅင်ႈၸဵတ်းၸၢတ်ႈၼၼ်ႉၵူၺ်း တေလႆႈပဵၼ်ၸဝ်ႈရႁၼ်းတႃႇ ဢမ်ႇႁၢင်ႉ ဢမ်ႇမီးတၢင်းလိူၵ်ႈတၢင်းလႂ်ယဝ်ႉ။